ၸဝ်ႈသြႃႇ သုၶမ်းႁဝ်းၶႃႈလႄႈ ၶမ်ႈဝၼ်းၼႆႉ ယႃႇမႆႈၸႂ် ယႃႇၶီၸႂ် ယႃႇၼႅင်ႈၸႂ် ယႃႇမီးၽေးၶဵၼ် ဢၵၢတ်ႇယဵၼ်သေၵမ်း ဢႃႇသႃႇၸဝ်ႈႁဝ်း ဢႃႇယုယိုၼ်းယၢဝ်းသေၵမ်း ဢႃႇသႃႇၸဝ်ႈႁဝ်းၶႃႈ ယူႇလီသုင်ဝၢၼ် ပွင်ၵၢၼ်သႃႇသၼႃႇ ႁႂ်ႈႁိူဝ်ႈႁိူင်း ၼႂ်းမိူင်းႁဝ်းသေၵမ်း လီၶႃႈဢေႃႈ။ သႃႇထု သႃႇထု သႃႇထု။ ၵွပ်ႈပိူဝ်ႈ သင်ႇၶႃႇၸဝ်ႈၶဝ်ၵေႃႈ တူၺ်းႁၼ်ထိုင်ဝႃႈ ၸဝ်ႈသြႃႇသုၶမ်းႁဝ်းၵေႃႈ ပဵၼ်ဢႃႇၸႃႇၼီႇ ရႁၢၼ်းၸဝ်ႈ ပွင်ၵၢၼ်သႃႇသၼႃႇ ၵူႈၸိူဝ်ႉၵူႈလွင်ႈႁေ ႁဝ်းၶႃႈၵေႃႈ ၸဝ်ႈသြႃႇႁဝ်းၶဝ်ၵေႃႈ ဢွၼ်ဢဝ် ႁူဝ်ပဝ်ႈၼႂ်းပွၵ်ႉၼႂ်းၽၢႆႇႁဝ်းၶဝ် ႁူဝ်ပဝ်ႈၼႂ်းပွၵ်ႉၼႂ်းၽၢႆႇႁဝ်းၶဝ်ၵေႃႈၼႆႉ ဢမ်ႇၸႂ်ႈဝႃႈ ဢဝ်ပုၼ်ႈၽွၼ်းဢၼ်လဵဝ် ပႃးၸေႇတၼႃႇမဵတ်ႉတႃႇ သိုဝ်ႈတၢင်းႁေလႄႈ ႁႂ်ႈပေႃးၶႅမ်ႉလႅပ်ႈၼႆ ၸွႆႈမႃးၶိုင်သၢင်ႈႁၢင်ႈပွင်ပၼ်ၼႆ မၼ်းလႆႈၶႅမ်ႉလႅပ်ႈၵႂႃႇ တႄႉတႄႉဝႃႈဝႃႈၶႃႈ။ ပီၵၢႆၼႆႉၼႆႉ ၵွပ်ႈပိူဝ်ႈဝႃႈ မၼ်းမီးၽေးၶူဝ်ႇဝိတ်ႉ ၵူႈၸိူဝ်ႉၵူႈလွင်ႈလႄႈလႄႈ ႁဝ်းၶႃႈလဵင်ႉလူၼႆၵေႃႈ မၼ်းၵေႃႈလွတ်ႈႁၢမ်း ပီႈၼွင်ႉဢၼ်လႆႈၵိၼ်ၶဝ်ႈႁေ ပွၵ်ႈမိူဝ်းၵႂႃႇၵေႃႈမီး။ ပီၼႆႉ ၵွပ်ႈပိူဝ်ႈဝႃႈ ၼႂ်းပွၵ်ႉၼႂ်းၽၢႆႁဝ်း ၶဝ်ႈႁူမ်ႈၸွႆႈမႃးၸိူင်ႉၼႆၼႆႉ ဢၼ်ဝႃႈဢမ်ႇလႆႈၵိၼ်ၶဝ်ႈ ဢမ်ႇလႆႈႁပ်ႉၸႃႇၵႃႉ ပေႃးဢမ်ႇမီးၼႆ ပဵၼ်ၵုင်ႇၵျေးၸူး ၼႂ်းပွၵ်ႉၼႂ်းၽၢႆ ၸွႆႈထႅမ်ၼႆၶႃႈဢေႃႈ။ ၶႃႈၶဝ်ၵေႃႈ ဢႃႇယုၵေႃႈယႂ်ႇမႃး ဝၢႆးသေမႅဝ်းၶဝ် ပေႃးလပ်းတႃလိုမ်းမိူင်းၵႂႃႇယဝ်ႉ မီးဝႆႉ ၸဝ်ႈသြႃႇႁဝ်း ႁၢပ်ႇထၢမ်းၵၢၼ်သႃႇသၼႃႇၼႆလႄႈ ႁဵတ်းပွႆးဝၼ်းၵိူတ်ႇၼႆၵေႃႈ သမ်ႉပဵၼ်ပွႆးလူႇပွႆးတၢၼ်းၼႆၶႃႈဢေႃႈ။ ပီၼႃႈထႃႈပၢႆမႃး ၼင်ႇႁိုဝ်မၼ်းတေၶႅမ်ႉလႅပ်ႈ ၶႃႈၶဝ်ၵေႃႈပဵၼ်ပီႈၼၢင်း ယွၼ်းတၢင်းၸွႆႈထႅမ် သင်ႇၶႃႇၸဝ်ႈၶဝ် တူင်ႇဝဵင်းတၢင်ႉယၢၼ်း တင်းမူတ်းတင်းသဵင်ႈ ယွၼ်းတၢင်းၸွႆႈထႅမ် ပေႃႈမႄႈႁူဝ်ပဝ်ႈၶဝ် ၼႂ်းပွၵ်ႉၼႂ်းၽၢႆႇတင်းသဵင်ႈ ၸဝ်ႈတႃႇၼႃႇၶဝ်တင်းသဵင်ႈၼႆႉ ၶႅၼ်းတေႃႈ ၶဝ်ႈႁူမ်ႈပၼ်ႁေၵေႃႈ ၶိုင်သၢင်ႈႁၢင်ႈပွင်ပၼ် ႁႂ်ႈႁဝ်းလႆႈပဵၼ် ပွႆးမႁႃႇၵုသူဝ်ႇ ယႂ်ႇယႂ်ႇလူင်လူင် ၸိူင်ႉၼႆထႅင်ႈသေၵမ်းၼႆၶႃႈဢေႃႈ။ ပွၵ်ႈၼႆႉၼႆႉ ဢၼ်လႆႈပဵၼ်ၵႂႃႇပီၼႆႉ သင်ဝႃႈၽၢႆႇၶႃႈႁဝ်းၶဝ် မီးတၢင်းယုပ်ႈယွမ်းၼႆၵေႃႈ ၶႃႈႁဝ်းၶဝ် ႁွမ်မိုဝ်းႁေ ယွၼ်းၼွမ်း ၵူႈတူၼ်ၵူႈၸဝ်ႈၶႃႈ။ ၸူမ်းသိူဝ်းၶွပ်ႈၸႂ်ထိုင် ပေႃႈမႄႈထၢပ်ႈၵၢမ်ႇ ၸဝ်ႈႁဝ်းတင်းမူတ်းတင်းသဵင်ႈၶႃႈ။ ငိုၼ်းၶမ်းႁႃယၢပ်ႇယူႇသေတႃႉၵေႃႈ ယွၼ်ႉပိူဝ်ႈဝႃႈ တူၺ်းႁၼ်ထိုင်သႃႇသၼႃႇ ၸဝ်ႈသြႃႇႁဝ်းၵေႃႈ ပဵၼ်ၵေႃႉပွင်ၵၢၼ်သႃႇသၼႃႇႁေလႄႈ ၼင်ႇႁိုဝ်သႃႇသၼႃႇတေႁိူဝ်ႈႁိူင်းပိူင်းသႂ်ၼၼ်ႉ ႁႅင်းၵူၼ်းမီးတီႈၶဝ်ႈ ႁႅင်းၸဝ်ႈမုၼ်မီးတီႈတၵႃႇ ႁႅင်းသႃႇသၼႃႇႁိူဝ်ႈႁိူင်းမီးတီႈတၵႃႇ သင်ႇၶႃႇဢွမ်လွမ်ႉၽွမ်ႉၵၼ်ၼႆလႄႈ ႁဝ်းၶႃႈၸိူဝ်းဢၼ်မႃးထၢပ်ႈၵၢမ်ႇယွမ်းမုၼ်ၼႆႉၼႆၵေႃႈ ဢၼ်ၸဝ်ႈသြႃႇႁဝ်း တေဢွၼ်ႁူဝ်ၼမ်းၼႃႈႁေလႄႈ ပွင်ၵၢၼ်သႃႇသၼႃႇၵႂႃႇ တွၼ်ႈတႃႇမိူင်းႁဝ်းၼႆႉၼႆ ႁႂ်ႈႁဝ်းၶႃႈၵေႃႈ လႆႈပဵၼ်မဵတ်ႉငႃးတႃပူႁေ ၸွႆႈႁူမ်ႈၸွႆႈလူႇတၢၼ်းၸွမ်းၼႆၶႃႈ။ ႁဝ်းၶႃႈၵေႃႈ ပၼ်ၵႂၢမ်းမၼ်ႈၵႅၼ်ႇဝႃႈ ဢမ်ႇဢၢၼ်းႁဵတ်းရႁၢၼ်းတၶႃႇ တေဢၢၼ်းႁဵတ်းရႁၢၼ်းတၵႃႇႁေလႄႈ ၸွႆႈထႅမ်ၵႂႃႇ လွင်ႈၸဝ်ႈသြႃႇႁဝ်း ပွင်ၵၢၼ်သႃႇသၼႃႇၼႆႉၼႆၶႃႈ။ လိူဝ်သေၼၼ်ႉၵေႃႈ သင်ဝႃႈသင်ႇၶႃႇၼႂ်းတူင်ႇဝဵင်းတၢင်ႉယၢၼ်းႁဝ်း မီးတၢင်းလူဝ်ႇၸွႆႈထႅမ် ႁဵတ်းမွၵ်ႇၸိူဝ်းၼႆႉၼႆၵေႃႈ ၶႃႈၶဝ် မႄႈသြႃႇဢွၼ်ႇႁဝ်းၶဝ်ၵေႃႈ မီးၸုမ်းဝႆႉႁေ မွၵ်ႇၵေႃႈ ႁဝ်းၶႃႈတေလူႇ ၶႃႈၵေႃႈတေဢွၼ်ႁူဝ်ႁေၵေႃႈ ႁဵတ်းသၢင်ႈၵႂႃႇၼႆ ၶႃႈၵေႃႈပၼ်ၵႂၢမ်းမၼ်ႈၵႅၼ်ႇၸိူဝ်းၼႆႉၶႃႈ။ ၸူမ်းသိူဝ်းပီႈၼွင်ႉႁဝ်း တီႈၸမ်တီႈၵႆ ၶဝ်ႈႁူမ်ႈမႃးပၼ် ပွႆးဝၼ်းၵိူတ်ႇၼႆႉၼႆ ပီၼႃႈထႃႈပၢႆၵေႃႈ ၶႅၼ်းတေႃႈႁႂ်ႈၸဝ်ႈတႃႇၼႃႇၶဝ် ၵူႈတူၼ်ၵူႈပႃး ယူႇလီၵတ်းယဵၼ် ဢႃႇယုယိုၼ်းယၢဝ်းႁေ ႁႂ်ႈႁဝ်းၶႃႈလႆႈၶိုင်သၢင်ႈႁၢင်ႈပွင် ၵၢၼ်ၵုသူဝ်ႇ ႁူမ်ႈၵႂႃႇၸွမ်းၵၼ်သေၵမ်းၼႆၶႃႈ။ ၶႃႈၶဝ်ႁွမ်မိုဝ်းႁေလႄႈ ယွၼ်းတၢင်းၸွႆႈထႅမ် ၼႂ်းပွၵ်ႉၼႂ်းၽၢႆႇ ၵူႈၸဝ်ႈၵူႈတူၼ်ယဝ်ႉသေဢမ်ႇၵႃး ႁႂ်ႈလႆႈယူႇတႂ်ႈႁူမ်ႈငဝ်းမဵတ်ႉတႃႇ သင်ႇၶႃႇၸဝ်ႈၶဝ် တူင်ႇဝဵင်းတၢင်ႉယၢၼ်းႁေ ႁႂ်ႈလႆႈႁဵတ်းၵႂႃႇထႅင်ႈ ပီႁိုင်ၶၢဝ်းယၢဝ်းသေၵမ်းၼႆ ယွၼ်းၶုပ်ႉၵွမ်ႈၼွမ်းသႃ မွၵ်ႇလၢတ်ႈၶေႃႈၵႂၢမ်း မီးမင်ႇၵလႃႇၸိူင်ႉၼႆၶႃႈ။